ၵိူတ်ႇဝၼ်းလႂ် ၸွင်ႇပဵၼ်ၸိူဝ်ႉၶိူဝ်းၶုၼ်ၼၵႃး။ ဢွၼ်တၢင်းႁဝ်းမႃးတူၺ်း ဢၵျၢင်ႉႁိုဝ် ၽိင်ႈယၢမ်ႈ ဢၼ်ၵိုၵ်းတူဝ်ၶဝ်မႃး ဢၼ်ၵူၼ်းဢၼ်ယၢမ်ႈၵိူတ်ႇပဵၼ်ၸဝ်ႈၼၵႃး ၵူၼ်းဢၼ်ယၢမ်ႈၵိူတ်ႇပဵၼ်ၸိူဝ်ႉၶိူဝ်းၸဝ်ႈၼၵႃး ၵမ်ႈၼမ် တေႁဵတ်းလွင်ႈလီတေႃႇပိူၼ်ႈဢမ်ႇၶိုၼ်ႈ မၢႆထိုင် ႁဵတ်းလွင်ႈလီတေႃႇပိူၼ်ႈ ၵူၺ်းပိူၼ်ႈဢမ်ႇမေႃႁၼ်ထိုင်လွင်ႈလီၸိူင်ႉၼၼ်။ ႁဵတ်းလွင်ႈလီမိူၼ်ဢဝ်ၶမ်းၸပ်းလင်ၽႃး မၢႆထိုင် ႁဵတ်းလွင်ႈလီ ဢမ်ႇမီးၽႂ်ႁၼ် တေၶၢမ်ႈပူၼ်ႉလွင်ႈႁၢႆႉၵႂႃႇလႆႈငၢႆႈ မိူၼ်ၵၢမ်ႇၸတႃႇတေတူၵ်း ၵူၺ်းၵႃႈ မီးမၢင်လွင်ႈမႃးၸွႆႈဝႆႉ ၼႂ်းငဝ်းလၢႆးလၢႆပွၵ်ႈ။ မိူၼ်မိူဝ်ႈမီးတၢင်းတုၵ်ႉၶ တေၵႆႉမီးၵူၼ်းႁိုဝ်ပီႈၼွင်ႉ ဢၼ်ၶဝ်ႈမႃးၸွႆႈထႅမ်ယူႇတႃႇသေႇ။ လုၵ်ႈလၢၼ်ၸဝ်ႈၼၵႃး ၵမ်ႈၼမ် ပဵၼ်ၵူၼ်းဢၼ်လၢတ်ႈၵႂၢမ်းလွင်ႈတႄႉ လႄႈ လၢတ်ႈၵႂၢမ်းသိုဝ်ႈ မၢင်ၵေႃႉမိူၼ်လၢတ်ႈၵႂၢမ်းသဵင်လင် ၵူၺ်းတေပဵၼ်ၵူၼ်းမီးၼမ်ႉၸႂ်သိုဝ်ႈယူဝ်း လႄႈ ၸိုၼ်ႈသႂ်။ ၵူၼ်းဢၼ်ပဵၼ်သၢႆလုၵ်ႈလၢၼ်ၸဝ်ႈၼၵႃး ၵမ်ႈၼမ် ၶဝ်တေလႆႈၸႂ်လွင်ႈထမ်ႇမ ပဵၼ်ၵူၼ်းဢၼ်လႆႈၸႂ်ၵျၢင်ႉၵမ်တြႃး လႄႈ ယိုၼ်ႈပၼ် ၵမ်ႈၼမ် တေလႆႈၸႂ်ႁေႃးထမ်ႇမတြႃး တေပဵၼ်ၵူၼ်းဢၼ်မေႃဢီးလူပိူၼ်ႈလႆႈငၢႆႈ။ ၽွင်းႁၼ်သတ်းလဵၵ်ႉၼွႆႉယႂ်ႇ မီးတၢင်းတုၵ်ႉၶၵေႃႈ ၶဝ်တေၶဝ်ႈၵႂႃႇၸွႆႈယူႇတႃႇသေႇ ပဵၼ်ၵူၼ်းဢၼ်မီးမႅတ်ႉတႃႇ လႆႈၸႂ်ၸွႆႈထႅမ်ပိူၼ်ႈ။ ထႅင်ႈလၢႆးတူၺ်းထႅင်ႈမဵဝ်းၼိုင်ႈ ၵူၼ်းဢၼ်ပဵၼ်သၢႆၸိူဝ်ႉၶိူဝ်းလုၵ်ႈလၢၼ်ၸဝ်ႈၼၵႃး တေမီးပၢၼ်ႁိုဝ်မၢႆ ၽႂ်ႁိုဝ်ႁွႆးၸဵပ်းတီႈၽႃႇတိၼ်တွင်ႇၼွင်ႈ တေမီးမိၵ်ႈမၢႆၵႂႃႇၸိူဝ်းၼႆႉ လႄႈ ၼႃႈၽၢၵ်ႇတေၼူၵ်ႇႁိုဝ် တေမီးၼိူဝ်ႉၵုမ်။ ၶၢဝ်းယၢမ်းဢၼ်ထူပ်းၵူၼ်းဢၼ်ၵိူတ်ႇပဵၼ်ၸိူဝ်ႉၶိူဝ်းၸဝ်ႈၼၵႃး ၸၼ်ႉသုင် တေမီးလွင်ႈႁၢင်ႈလီတီႈၼႃႈၽၢၵ်ႇ လႄႈ ထႅင်ႈမဵဝ်းၼိုင်ႈၵေႃႈ တေပဵၼ်ၵူၼ်းဢၼ်မီးၽႆတႂ်ႈၼူမ်းၵႂႃႇတေႃႇထိုင်တီႈဢႅဝ် ၸၢမ်းၽၢင်ႉတူၺ်းဝႃႈ မီးၽႆႁိုဝ်ပၢၼ်ၼၼ်ႉ ၸွင်ႇႁဝ်းမီးပေႃးၸိူင်ႉၼၼ်။ ၵူၼ်းၸိူဝ်းၼၼ်ႉ တေမီးမိၵ်ႈမၢႆမိူၼ်ၼင်ႇ သင်မီးမိၵ်ႈမၢႆမိူၼ်ၼင်ႇဢၼ်ႁဝ်းလၢတ်ႈမႃးၼႆႉ တေပႅၵ်ႇပိူင်ႈတႄႉ ပေႃးၵူၼ်းၸိူဝ်းၼႆႉ တေမေႃဢဝ်မၢင်လွင်ႈမႃးလႅၵ်ႈလၢႆႈ ႁႂ်ႈပဵၼ်ၶူဝ်းၶွင်တူဝ်ၵဝ်ႇလႆႈလီ တေမေႃႁႃငိုၼ်းၸွမ်းပၢႆးဝူၼ်ႉၼမ်ႉၵတ်ႉၶွင်တူဝ်ၵဝ်ႇလႆႈလီ။ ၵူၼ်းဢၼ်မီးမိၵ်ႈမၢႆတီႈၶႃတွင်ႇၼွင်ႈၵႂႃႇတေႃႇထိုင်ၽႃႇတိၼ် တေပဵၼ်ၵူၼ်းဢၼ်ၵိူတ်ႇမႃး ပုၼ်ႈတႃႇတေတူၺ်းထိုင်ၵူၼ်းၼႂ်းၼႃႈႁိူၼ်း ပဵၼ်ၵူၼ်းဢၼ်ႁဵတ်းပုၼ်ႈတႃႇၵူၼ်းႁိမ်းႁွမ်းၼမ်လိူဝ်တူဝ်ၵဝ်ႇ လႆႈၸႂ်ဢွၵ်ႇၶၢဝ်းတၢင်း ဢမ်ႇယူႇၼိမ် တေယူႇၵႆႁိူၼ်း ႁိုဝ်ပေႃႈမႄႈဢမ်ႇလႆႈပဵၼ်ၵူၼ်းလဵင်ႉမႃး ႁိုဝ်ပဵၼ်လုၵ်ႈၵဵပ်းၶွင်ပိူၼ်ႈ လႄႈ ၵူၼ်းဢၼ်ပဵၼ်ၸိူဝ်ႉၶိူဝ်းၸဝ်ႈၼၵႃး ၵူၺ်းမီးလွင်ႈၵျၢင်ႉၵမ်ဢိူဝ်ႇမၢင် တေမီးယူႇသွင်မဵဝ်း ၵေႃႈပဵၼ် တေၸၢင်ႈမီးတၢင်းပဵၼ်ၽိဝ်ၼင် ႁိုဝ်တေၸၢင်ႈမီးတၢင်းပဵၼ်လူမ်းထူၺ်ႈၸႂ်။ ၵူၼ်းၸိူဝ်းၼႆႉ တေလႆႈၵျၢင်ႉၵၢၼ်တြႃးၼမ် ယွၼ်ႉဝႃႈလႆႈလႅၵ်ႈၸၢတ်ႈမႃးပဵၼ်ၵူၼ်း လႆႈယူႇတီႈၼိူဝ်ၵွင်း တေႁဵတ်းႁႂ်ႈမီးပၼ်ႁႃၸိူဝ်းၼႆႉ။ ပိုၼ်ႉထၢၼ်ၶွင်ၵူၼ်းဢၼ်ယၢမ်ႈၵိူတ်ႇပဵၼ်ၸိူဝ်ႉၶိူဝ်းၸဝ်ႈၼၵႃး တေၵိူတ်ႇမိူဝ်ႈၵၢင်ဝၼ်းတူၵ်းလိၼ် ႁိုဝ်ဢမ်ႇၼၼ် တေၵိူတ်ႇမိူဝ်ႈ 5 ၼႃႇရီႇၵၢင်ၼႂ် တေႃႇထိုင် 11 မူင်းၸဝ်ႉ။ သင်ၵိူတ်ႇမိူဝ်ႈၵၢင်ဝၼ်းတူၵ်းလိၼ် ၵူၼ်းၸိူဝ်းၼႆႉ တေမီးဢုၵ်ႉၸႃႇပိတ်ႉၸေးငိုၼ်းၶမ်း တေပဵၼ်ဢုၵ်ႉၸႃႇပိတ်ႉၸေး ဢၼ်တူဝ်ၵဝ်ႇဢမ်ႇလႆႈႁႃမႃး ႁိုဝ်ၶူဝ်းၶွင်ငိုၼ်းၶမ်း ဢၼ်တူဝ်ၵဝ်ႇဢမ်ႇလႆႈသၢင်ႈမႃး။ သင်ၵိူတ်ႇမိူဝ်ႈၵၢင်ၼႂ် 5 မူင်း တေႃႇထိုင် 11 မူင်းၼႃႇၸဝ်ႉၼၼ်ႉ တေပဵၼ်ၵူၼ်းဢၼ်ၵႆႉႁဵတ်းႁႃၵိၼ် မီးဢုၵ်ႉၸႃႇငိုၼ်းၶမ်း ၸွမ်းၼမ်ႉၵတ်ႉၶွင်တူဝ်ၵဝ်ႇလိူဝ်။ လႄႈ ဝၼ်းလႂ်လႃႇ ဢၼ်ပဵၼ်ၸိူဝ်ႉၶိူဝ်းၸဝ်ႈၼၵႃး ၵမ်းသိုဝ်ႈ ပဵၼ်လုၵ်ႈဝၼ်းၸဝ်ႈၼၵႃးၼၼ်ႉ တေမီးယူႇသီႇဝၼ်း ဢၼ်လမ်ႇလွင်ႈၼႆႉ ဝၼ်းဢႃးတိတ်ႉ လႄႈ ဝၼ်းဢင်းၵၢၼ်း ဝၼ်းၽတ်း ဝၼ်းသဝ်။ ဢၼ်လမ်ႇလွင်ႈ ၵူၼ်းဢၼ်ၵိူတ်ႇၼႂ်းဝၼ်းသဝ် ပဵၼ်ဝၼ်းၶွင်ၽူႈဢၼ်ပဵၼ်မီးၸိူဝ်ႉၶိူဝ်းၸဝ်ႈၼၵႃး ၵမ်းသိုဝ်ႈ။ ဝၼ်းသဝ် ဝၼ်းထီႉ 7 လိူၼ် 7 ပီၼၵႃး ၸၢတ်ႈပၢၼ်တေၵဵဝ်ႇၶွင်ႈၸွမ်းမၢႆလဵၵ်ႈ 7။ မိူဝ်ႈပဵၼ်လုၵ်ႈဢွၼ်ႇ တေၸၢင်ႈထူပ်းလွင်ႈဢမ်ႇသၢင်ႇထုၵ်ႇလႆႈ မိူၼ်ၼင်ႇၸူမ်ၼမ်ႉၸမ်တၢႆ လႄႈ တေမီးဢၵျၢင်ႉၼူၵ်ႇတိုဝ်ႉ တေၵႆႉၽၼ်ထိုင်ၸဝ်ႈၼၵႃးယူႇတႃႇသေႇ။ ၽၢင်ႁၢင်ႈၸဝ်ႈၼၵႃးၼႂ်းၽၼ် တေမိူၼ်ႁၼ်ႁၢင်ႈၸဝ်ႈ မၢင်ပွၵ်ႈတေမီးႁွၼ် မၢင်ပွၵ်ႈတေဢမ်ႇမီးႁွၼ် ဢမ်ႇဝႃႈတေၵႂႃႇတီႈလႂ် တေၵႆႉထူပ်းငူးယူႇတႃႇသေႇ လႄႈ တေဢမ်ႇၶဝ်ႈမႃးႁဵတ်းႁၢႆႉၶဝ်သင် တေမႃးမိူၼ်ၼင်ႇၵႅတ်ႇၶႄပၼ်။ သင်ၵႂႃႇၵျွင်းလႆႈထူပ်းႁုၼ်ႇႁၢင်ႈၸဝ်ႈၼၵႃး တေငိၼ်းႁူႉဝႃႈႁၵ်ႉလႄႈဢုၼ်ႇၸႂ် မၢင်ပွၵ်ႈထူပ်းၵေႃႈ တေငိၼ်းႁူႉဝႃႈၶူၼ်လုၵ်ႉလူၺ်ႈဢမ်ႇႁူႉတူဝ် ဢမ်ႇႁူႉလွင်ႈတၢင်းမၼ်း ၶႂ်ႈဝႃႈတေမီးထၢတ်ႈၸဝ်ႈၼၵႃးယူႇၼႂ်းတူဝ်။ တေလႆႈၸႂ်ဝႅၼ် ႁိုဝ်မူင်းၵူၺ်း ဢၼ်ပဵၼ်ႁုၼ်ႇႁၢင်ႈၸဝ်ႈၼၵႃး တေလႆႈၸႂ်ၶွၼ်ႉတဝ်ႉ ႁူဝ်ၼၵႃး တေမီးၸဝ်ႈၼၵႃး ၸွမ်းၵႅတ်ႇၶႄႁႄႉၵင်ႈပၼ်ယူႇတႃႇသေႇ။ ၵူၼ်းဢၼ်ပဵၼ်ၸိူဝ်ႉၶိူဝ်းၸဝ်ႈၼၵႃး တေလႆႈၸႂ်ပိုၼ်း ႁိုဝ်ႁုၼ်ႇႁၢင်ႈၸဝ်ႈၼၵႃး ၼမ်ႁႅင်း လႄႈ ၵူၼ်းဢၼ်ပဵၼ်ၸိူဝ်ႉၶိူဝ်းၸဝ်ႈၼၵႃး တေဢမ်ႇၸႂ်ႈဝႃႈ တေလႆႈၸႂ်ၼမ်ႉမဵဝ်းလဵဝ်ၵူၺ်း ယွၼ်ႉဝႃႈ ၸဝ်ႈၼၵႃး ဢမ်ႇလႆႈယူႇၼႂ်းၼမ်ႉမဵဝ်းလဵဝ်ၵူၺ်း ယင်းယူႇတီႈၼိူဝ်ၵွင်းသေ တီႈၼိူဝ်လွႆၼႂ်းထမ်ႈ ၵူၺ်းၵႃႈ တေမီးဢၵျၢင်ႉ ႁိုဝ်တေလႆႈၸႂ်လွင်ႈယဵၼ်ယဵၼ် သင်လႆႈလဵၼ်ႈၼမ်ႉ တေယိၼ်းႁူႉဝႃႈၸိုၼ်ႈသႂ် ယွၼ်ႉလႆႈထၢတ်ႈၼမ်ႉမႃးထႅင်ႈပၼ်ၸၢတ်ႈပၢၼ် ႁႂ်ႈမီးႁႅင်းၸႂ် လႄႈ ၵမ်ႈၼမ် ဢၼ်ပဵၼ်ၸိူဝ်ႉၶိူဝ်းၸဝ်ႈၼၵႃး တေမီးငူးမႃးလႄႇယူႇတႃႇသေႇ ႁိုဝ်တေၵိူတ်ႇၼႂ်းႁိူၼ်းဢၼ်မီးငူး ႁိူၼ်းလင်ၼၼ်ႉ တေမီးလွင်ႈၵတ်းယဵၼ်။ ၶေႃႈဢၼ်တေလႆႈႁဵတ်းၵေႃႈ ပဵၼ်ၵၢၼ်လီၵုသူဝ်ႇ ၵမ်းသိုဝ်ႈ လႄႈ လွင်ႈယိုၼ်ႈပၼ် မီးၸႂ်မႅတ်ႉတႃႇ မီးသိၼ်ႁႃႈ ၶႃႈၼႆႉၵေႃႈ တေႁဵတ်းႁႂ်ႈၸၢတ်ႈပၢၼ်လီၶိုၼ်ႈ။ ယွၼ်းသူးႁႂ်ႈၵူႈၵေႃႉၵၢမ်ႇလီ ယွၼ်းသူးယွၼ်းႁႂ်ႈၵူႈၵေႃႉလွတ်ႈၽေးသေၵမ်း။ ယႃႇလိုမ်းၵူတ်းလၢႆႉ ၵူတ်းသပ်ႉသၶရၢႆႉ ၵူတ်းတိတ်းတၢမ်းပၼ်ၶျွင်ႈယူႇထုပ်ႉႁဝ်းၶႃႈ ပုၼ်ႈတႃႇႁဝ်းၶႃႈ တေမႃးပိုၼ်ၽႄႈလွင်ႈလီလီၸိူင်ႉၼႆ တင်းၼမ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။